မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ၸူႇလၢႆႇ ပီၶရိတ်ႉ 2019 လၵ်းၼီႈပီတႆး 2113 ၼီႈ လိူၼ် 8 မႂ်ႇ 11 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၽူႈႁပ်ႉပုၼ်ႈၽွၼ်းပွႆႇသဵင်ၾၢႆႇတႆး ပဵၼ်ၸၢႆးယီႈၽူင်း တင်းၶႃႈႁဝ်း ၼၢင်းယီႈႁွမ်ၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 11 လိူၼ်ၸူႇလၢႆႇၼႆႉ ၸွမ်ႁၢၼ်ပွင်ၶိူဝ်းဢွၼ်ႁူဝ် တူဝ်တႅၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး 15 ၵေႃႉသေ ၵႂႃႇႁူပ်ႉထူပ်း တူဝ်တႅၼ်းလူင်ပွင်ၸိုင်ႈမၢၼ်ႈ ၽူႈမီးပုၼ်ႈၽွၼ်းၾၢႆႇၸုမ်းသိုၵ်းမၢၼ်ႈ ၼေႇပျီႇတေႃႇ။ ၵဵဝ်ႇၵပ်းၶၢဝ်းတၢင်းၼႆႉသေ ၽူႈၶၢၼ်ပၢၵ်ႇၵေႃႈၸႂ်ႈ ၽူႈၼမ်းၼႂ်းသွင်ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈၸႂ်ႈ ၸဝ်ႈသိုၵ်းလူင်ၸၢႆးငိုၼ်း လၢတ်ႈၼႄၽူႈတွႆႇႁွၵ်ႈဝႃႈ ပၢင်ႁူပ်ႉထူပ်းၵၼ်ၼႆႉ ဢမ်ႇၸႂ်ႈပၢင်ၵုမ်ၶိုၵ်ႉၶၵ်ႉ ပိူဝ်ႈတႃႇသၢၼ်မိုဝ်းႁႃတၢင်းၵႄႈလိတ်ႈပၼ်ႁႃ ၶၵ်ႉၵၢၼ်လွင်ႈငမ်းယဵၼ် ဢၼ်ၶွင်ႉၶမ်ၵၼ်ဝႆႉယူႇၸိူဝ်းၼၼ်ႉ ဝႃႈၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တင်းလူင်ပွင်ၸိုင်ႈမၢၼ်ႈ ၼေႇပျီႇတေႃႇၼႆႉ လႆႈၸႂ်လူင်းလၢႆးမိုဝ်း NCA ၵိုတ်းတိုၵ်းတူဝ်ႈမိူင်း ၸဵမ်မိူဝ်ႈႁၢင်ပီ 2015 သေတႃႉ ဢၼ်သွင်ၾၢႆႇလႆႈၸႂ်ၵၼ်ဝႆႉလၢႆလၢႆၶေႃႈၸိူဝ်းၼၼ်ႉ ဢမ်ႇသၢၼ်မိုဝ်းၵၼ်လႆႈႁဵတ်းဢွၵ်ႇၼႄၼမ်ႉၼႄတူဝ်သင်မႃး။ ၾၢႆႇလူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈသမ်ႉ ၶႂ်ႈႁႂ်ႈၸုမ်းၵိုတ်းသိုၵ်းလူင်းလၢႆးမိုဝ်း လွင်ႈဝႃႈတိုၼ်းတေဢမ်ႇယႅၵ်ႈၽႅၼ်ႇလိၼ်ၽၢတ်ႇဢွၵ်ႇ ႁႂ်ႈယွမ်းႁပ်ႉပူတ်းၵွင်ႈသေ ၶဝ်ႈႁူမ်ႈၸွမ်းတပ်ႉသိုၵ်းလူင်ပွင်ၸိုင်ႈမၢၼ်ႈပိူင်လဵဝ်လႄႈ ႁဵတ်းႁႂ်ႈၶၵ်ႉၵၢၼ်လွင်ႈငမ်းယဵၼ် ၶွင်ႉၶမ်ၶႂၢင်ၵိုတ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ၵူၼ်းၼုမ်ႇတႆးၵေႃႉၼိုင်ႈ ၸိုဝ်ႈၸၢႆးၸွမ်ၾႃႉ တင်းဢူၺ်းၵေႃႉမၼ်း ၵူဝ်ႇဢွင်ႇၵျေႃႇဝုၼ်း ၶီႇလူတ်ႉၶိူင်ႈ ဢွၵ်ႇယၢၼ်မိူင်းႁူမ်ႈတုမ်မၢၼ်ႈ ၶၢမ်ႈမိူင်းထႆးမိူင်းလၢဝ်း လတ်းမိူင်းၶႄႇ ယိူင်းဢၢၼ်းတေႁွတ်ႈထိုင်မိူင်းဢင်းၵိတ်ႉ ၶၢဝ်းတၢင်းဢၼ်မီး 30,000 လၵ်းပၢႆ။ ယၢမ်းလဵဝ် ၶဝ်ဢွၵ်ႇၶၢဝ်းတၢင်းလႆႈလိူၼ်ပၢႆ ထိုင် 10,000 လၵ်းပၢႆ တိုၵ်ႉလတ်းမိူင်းရတ်ႉသျႃးယူႇ။ ပေႃးလတ်းၵူင်မိူင်းရတ်ႉသျႃးယဝ်ႉ တေမုင်ႈၸူးဝဵင်းလူင်လၼ်ႇတၼ်ႇ မိူင်းဢင်းၵိတ်ႉ။ ပေႃးႁွတ်ႈဝဵင်းလူင်လၼ်ႇတၼ်ႇ မိူင်းဢင်းၵိတ်ႉယဝ်ႉ ၶၢဝ်းတၢင်းပွၵ်ႈၶိုၼ်း တေလတ်းၽၢၼ်ႇဝၢၼ်ႈမိူင်းၼႂ်းၵုၼ်တိုၵ်းယူးရူပ်ႉ တႃဝၼ်းဢွၵ်ႇၵၢင် မိူင်းဢိၼ်းတီးယႃး ၸိူဝ်းၼႆႉသေ ၶဝ်ႈၶိုၼ်းမိူင်းမၢၼ်ႈ။ လႆႈႁူႉၶၢဝ်းတၢင်းၶၢဝ်ႈၶၢဝ်ႈဝႆႉၼင်ႇၼႆ။ ၶၢဝ်းတၢင်းၼုမ်ႇၸၢႆးသွင်ၵေႃႉၼႆႉ တႄႇမႃးမိူဝ်ႈႁၢင်လိူၼ်မေႇ တေဢၢၼ်းႁိုင်ထိုင် 8 လိူၼ်။ ၽူႈၵမ်ႉၸွႆႈတႄႉ ပဵၼ်ၶွမ်ႇပၼီႇၾၢႆႇၼမ်ႉမၼ်း MPRL လႄႈ ENP ၵမ်ႉၸွႆႈဝႆႉပၼ် ဝႃႈၼႆ။ တင်ႈတႄႇမိူင်းထႆးၶွတ်ႇတင်ႈလူင်ပွင်ၸိုင်ႈ ဝၢႆးလိူၵ်ႈတင်ႈမႃးယဝ်ႉ ၵႂၢတ်ႇလၢင်ႉၵူၼ်းႁဵတ်းၵၢၼ်ၼႂ်းမိူင်းထႆး ၸိူဝ်းဢမ်ႇၶဝ်ႈၶွပ်ႇၶဝ်ႈပိူင် ၸွမ်းၼင်ႇႁွင်ႈၵၢၼ်လူင်ၾၢႆႇၵူၼ်းႁဵတ်းၵၢၼ်မိူင်းထႆးတမ်းဝႆႉ တီႉၺွပ်းၵူၼ်းႁဵတ်းၵၢၼ်ၵူႈသႅၼ်းသႅၼ်း ၸိူဝ်းဢမ်ႇၶဝ်ႈၶွပ်ႇပိူင် မိူၼ်ၼင်ႇပေႃႈလဵင်ႉပဵၼ်ၵေႃႉၼိုင်ႈ သမ်ႉၵႂႃႇႁဵတ်းၵၢၼ်ၸွမ်းထႅင်ႈၵေႃႉၼိုင်ႈ မိူၼ်ၸိူဝ်းၼင်ႇတၢင်ႇယွၼ်းႁဵတ်းၵၢၼ်ၾၢႆႇႁဵတ်းသူၼ် သမ်ႉၵႂႃႇႁဵတ်းၵၢၼ်ၵေႃႇသၢင်ႈၶၢႆၶူဝ်း ၸိူဝ်းၼႆႉၵေႃႈၺႃးတီႉ။ ယၢမ်းလဵဝ် ၵူၼ်းၸိူဝ်းၺႃးတီႉ ဢဝ်ယဵတ်ႈၶွၵ်ႈ သူင်ႇပွၵ်ႈၶိုၼ်းမိူင်းမၢၼ်ႈ တၢင်းပွတ်းမျႃႉဝတီႇ၊ တၢင်းပွတ်းမိူင်းတႆးသမ်ႉ သူင်ႇၸူးမႄႈသၢႆ တႃႈၶီႈလဵၵ်း။ ယၢမ်းလဵဝ် ၸိူဝ်းၺႃးသူင်ႇပွၵ်ႈၶိုၼ်း ၼပ်ႉႁူဝ်ပၢၵ်ႇ၊ ပေႃးဢဝ်တင်ႈတႄႇႁူဝ်ပီ 2019 မႃး မီးႁဵင်ပၢႆ။ ၵဵဝ်ႇၵပ်းလွင်ႈၼႆႉသေ ၾၢႆႇၸွႆႈထႅမ်ႁႅင်းၵၢၼ် တုၵ်းယွၼ်းထိုင်လူင်ပွင်ၸိုင်ႈမိူင်းႁူမ်ႈတုမ်မၢၼ်ႈ ႁႂ်ႈႁူပ်ႉဢုပ်ႇလူင်ပွင်ၸိုင်ႈထႆးသေ ၸွႆႈၵႄႈလိတ်ႈပၼ်ႁႃတၢင်းယၢပ်ႇၽိုတ်ႇ ၽဝၵူၼ်းၵႂႃႇႁဵတ်းၵၢၼ်မိူင်းထႆး ၽႂ်းၽႂ်းသေၵမ်း ဝႃႈၼႆ။ လူင်ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႁၢင်ႈလီလႃႈ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸၢင်ႈမႆႈၸႂ်သင်လႃႈ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960 ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ဝၼ်းထီႉ 9 ပူၼ်ႉမႃးၼႆႉ ၾၢႆႇၵူတ်ႇထတ်းယႃႈမဝ်းၵမ် ၸုမ်းပလိၵ်ႈမၢၼ်ႈ ၵူတ်ႇထတ်းလူတ်ႉၵႃးလမ်းၼိုင်ႈ လုၵ်ႉလႃႈသဵဝ်ႈ မုင်ႈၸူးဝဵင်းလိူဝ်ႇ မၼ်းတလေး တီႉၺွပ်းလႆႈယႃႈၾိၼ်ႇၽိူၵ်ႇ 16 ၵီႇလူဝ်ႇပၢႆ ၵႃႈၶၼ်ငိုၼ်း 3,400 သႅၼ်ပျႃး တီႉလႆႈတီႈႁူဝ်ဝဵင်း ႁူးဢွၵ်ႇဝဵင်းလႃႈသဵဝ်ႈ တီႈလၢၼ်ႇၵဵပ်းၶွၼ်ႇလူတ်ႉၵႃး ဢူဝ်ႇရီႇယႅၼ်ႇထႄႇ။ ၽူႈႁေႃႈလူတ်ႉပဵၼ် ဢူးတေႇၸႃႇထုၼ်း၊ ၽူႈၵိုၵ်းၸွမ်းပဵၼ် ဢူးယႄးထုတ်ႉ၊ ဢူးထူၺ်းၵူဝ်ႇၵူဝ်ႇ ၶဝ်သၢမ်ၵေႃႉ ဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။